ၼႂ်းမိူင်းတႆးၼၼ်ႉ မီးဝဵင်းဝဵင်းၼိုင်ႈ ၸိုဝ်ႈဝႃႈ ဝဵင်းၵဵင်း။ ဝဵင်းၵဵင်းတွင်းၼႆႉ ၵွပ်ႈပိူဝ်ႈၵူၼ်းၵိုၼ်းငိုၼ်းၶွၼ်ႇ သိုဝ်ႉငၢႆႈၶၢႆၶွင်ႈ ၽၢႆႇၽုၵ်ႇသွမ်ႈၵေႃႈ လီတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈမိူင်းၵဵင်းတွင်းၼႆႉ ပဵၼ်မိူင်းၵတ်းမိူင်းယဵၼ် မိူင်းတီႈဢၼ်ပဵၼ်လီသိူဝ်းသႃႇၼႆလႄႈ ၸင်ႇမီးပေႃႈၵႃႉမႄႈၶၢႆ မႃးၶၢႆၶူဝ်းၼႂ်းဝဵင်းၼႆႉ ဢမ်ႇထၢတ်ႇဢမ်ႇဝၢႆးၼႆယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၢၼ်ႈၼၼ်ႉ မီးသထေးလူင်ၵေႃႉၼိုင်ႈ ၸိုဝ်ႈ လုင်းဢူးၸဵင်ႇၼႃႉ လႄႈ ၼၢႆးသထေးလူင် ၵၼ်ႇထႃႉၵၼ်ႇယုင်ႇ တင်းသွင် ယူႇႁူမ်ႈၸွမ်းၵၼ်မႃးႁိုင်ၵေႃႈ ပႆႇမီးလုၵ်ႈ။ ၽိူဝ်ႇထိုင်မႃးဝၼ်းၼိုင်ႈ ၼၢႆးသထေးလူင် ၸပ်းတွင်ႉၵႂႃႇသေ ၸင်ႇလႆႈၵိူတ်ႇလုၵ်ႈဢွၵ်ႇမႃး ၸိုဝ်ႈႁွင်ႉဝႃႈ ၶုၼ်သၢမ်လေႃးၼႆယဝ်ႉ။ ၶုၼ်သၢမ်လေႃးၼႆႉ မိူဝ်ႈယႂ်ႇမႃးၵႃႈသုင်မႃးၼၼ်ႉ ၵွပ်ႈပိူဝ်ႈပဵၼ်မၢဝ်ႇၵတ်ႉၶႅၼ်ႇသေဢမ်ႇၵႃး သမ်ႉပဵၼ်မၢဝ်ႇႁၢင်ႈလီႁၢင်ႈၸႃးလႄႈ ၵႂႃႇတီႈလႂ်ၵေႃႈ မီးသၢဝ်ဢွၼ်ႇသၢဝ်လူင် လွမ်ႁၵ်ႉမၼ်းၸၢႆးယူႇယဝ်ႉ။ မၼ်းၸၢႆးၼႆႉ ၵႂႃႇတီႈလႂ်ၼႆၵေႃႈ ပိူၼ်ႈၵေႃႈၸူမ်းတူင်ႉတၵ်ႉမၼ်းယူႇတႃႇသေႇ။ ၼႂ်းသၢဝ်ဢွၼ်ႇသၢဝ်ၸီ တီႈဢၼ်လွမ်ႁၵ်ႉၶုၼ်သၢမ်လေႃးလိူဝ်ပိူၼ်ႈတႄႉ ပဵၼ်ၼၢင်းဢူးပႅမ်ႇၼႆယဝ်ႉ။ ၼၢင်းဢူးပႅမ်ႇၼႆႉ တွၼ်ႈတႃႇတေ လႆႈပဵၼ်လုၵ်ႈပႂ်ႉၼၢႆးသထေးလူင်ၼၼ်ႉ မၼ်းၵေႃႈၸင်ႇၵႆႉသူႇၵႆႉၸႂ် ၵႆႉၶဝ်ႈႁႃၼၢႆးသထေးလူင်ယူႇယဝ်ႉ။ ၼၢႆးသထေးၵေႃႈ မႅၼ်ႈၸႂ်မႅၼ်ႈၶေႃးမၼ်းတႄႉတႄႉ ၶႂ်ႈဢဝ်ႁဵတ်းလုၵ်ႈပႂ်ႉတႄႉတႄႉယဝ်ႉ။ ပုၼ်ႈတႃႇၶုၼ်သၢမ်လေႃးတႄႉ ၵွပ်ႈပိူဝ်ႈဢမ်ႇမီးၸႂ်ၶႂ်ႈႁၵ်ႉလႄႈ ဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ် လွင်ႈတီႈၼၢင်းႁၵ်ႉမၼ်းၸၢႆးယဝ်ႉ။ ၽိူဝ်ႇထိုင်ဝၼ်းၼိုင်ႈမႃး မႄႈမၼ်းၶႂ်ႈႁႂ်ႈမၼ်းၸၢႆးဢဝ်မေးၼႆလႄႈ မၼ်းၸၢႆးၸင်ႇလၢတ်ႈဝႃႈ ၶႃႈႁဝ်းတိုၵ်ႉလဵၵ်ႉယူႇ ၶႂ်ႈဢွၵ်ႇၶၢဝ်းတၢင်း ႁႃငိုၼ်းႁႃၶမ်း ႁႃပိင်ႇၺႃႇတၢင်းႁူႉတၢင်းမေႃထႅင်ႈၼႆလႄႈ ပေႃႈမႄႈမၼ်းၵေႃႈဢမ်ႇႁၢမ်ႈသီးသေ လူင်းတိုၼ်းလၢင်းပၼ် ႁႂ်ႈမၼ်းၸၢႆးဢဝ်ၵႂႃႇသိုဝ်ႉၵုၼ်ႇ ႁၢင်ႈႁႅၼ်းၵုၼ်ႇ တွၼ်ႈတႃႇဢွၵ်ႇၵႂႃႇၵႃႉၶၢႆယူႇယဝ်ႉ။ ၽိူဝ်ႇထိုင်ၵၢင်ၼႂ်မႃး မၼ်းၸၢႆးႁၢင်ႈႁႅၼ်းၶူဝ်းယဝ်ႉလႄႈ ၸင်ႇလႆႈဢွၵ်ႇတၢင်းၵႂႃႇဝဵင်းၼိုင်ႈယဝ်ႉဝဵင်းၼိုင်ႈ ပိူဝ်ႈတႃႇၵႂႃႇၶၢႆၶူဝ်းၵုၼ်ႇတီႈဢၼ်မၼ်းၸၢႆးဢဝ်မႃးၼၼ်ႉယူႇယဝ်ႉ။ ၶုၼ်သၢမ်လေႃးၼႆႉ လႆႈဢွၵ်ႇၵႂႃႇၵႃႉၶၢႆ ဝဵင်းၼိုင်ႈယဝ်ႉဝဵင်းၼိုင်ႈ ႁဵတ်းၼႆယူႇတိၵ်းတိၵ်း။ ၽိူဝ်ႇမၼ်းၸၢႆးလႆႈမႃးႁွတ်ႈထိုင်တီႈဝဵင်းမိူင်းၵိုင်ၼႆ ၵွပ်ႈဝႃႈဝဵင်းမိူင်းၵိုင်ၼႆႉ ပဵၼ်ဝဵင်းမိူင်းၵူၼ်းၵိုၼ်းငိုၼ်းၶွၼ်ႇ ဢိၵ်ႇတင်း မီးသၽႃႇဝတီႈႁၢင်ႈလီႁၢင်ႈလဝ်း တီႈဢၼ်ၸပ်းၸႂ်မၼ်းတႄႉတႄႉလႄႈ ပဵၼ်ဢၼ်မႅၼ်ႈဢူၵ်းမႅၼ်ႈၸႂ်မၼ်းတႄႉတႄႉ။ မၼ်းၵေႃႈၸင်ႇလႆႈလိုဝ်ႈပၢင်ၵုၼ်ႇမၼ်းတီႈဝဵင်းမိူင်းၵိုင်သေ မၼ်းၸၢႆးၸင်ႇလၢတ်ႈၸွမ်းၵူၼ်းတီႈမႃးၸွမ်းဝႃႈ ႁဝ်းတေသိုပ်ႇၶၢႆၵုၼ်ႇၼႂ်းဝဵင်းမိူင်းၵိုင်ယဝ်ႉ ၸင်ႇပွၵ်ႈမိူဝ်းၶိုၼ်းဝဵင်းၵဵင်းတွင်း ၼႆယဝ်ႉ။ ထိုင်ဝၼ်းၵၢတ်ႇမႃး ၵူၼ်းၵေႃႈၵိုၼ်းတႄႉၵိုၼ်းဝႃႈ မၼ်းၸၢႆးၵေႃႈလႆႈၶၢႆၶူဝ်းၼႂ်းၵၢတ်ႇလူင်ၼၼ်ႉယူႇယဝ်ႉ။ မိူဝ်ႈၽွင်းမၼ်းၸၢႆးတိုၵ်ႉၶၢႆၶူဝ်းယူႇၼၼ်ႉ မီးၼၢင်းသၢဝ်ဢွၼ်ႇၵေႃႉၼိုင်ႈ ၸိုဝ်ႈၼၢင်းဢူးပဵမ်ႇ မႃးသိုဝ်ႉၶူဝ်းတီႈမၼ်းၸၢႆးလႄႈ မိူဝ်ႈၽွင်းၼၼ်ႉ ၶႃသွင်ၵေႃႉၵေႃႈ လႆႈထူပ်းႁၼ်ၵၼ်သေ လႆႈသိုပ်ႇမိုတ်ႈၵိုဝ်း ႁူႉၸၵ်းၵၼ် တႄႇဢဝ်တီႈၼႂ်းၵၢတ်ႇလူင်မိူင်းၵိုင်ၼၼ်ႉမႃးယဝ်ႉ။ ပႅၵ်ႉသမ်ႉဝႃႈ ၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇၼႆႉ ဢမ်ႇလႆႈႁူႉၸၵ်းၵၼ်ႁိုင်ၼႆၵေႃႈ ၽိူဝ်ႇလႆႈဢုပ်ႇဢူဝ်းၵၼ်မႃး ၸူဝ်ႈၵႅပ်ႉဢွၼ်ႇၵူၺ်း မိူၼ်ၼင်ႇဝႃႈ ၶဝ်သွင်ၵေႃႉၼႆႉ ယၢမ်ႈႁူႉၸၵ်းၵၼ်မႃးႁိုင်တႄႉတႄႉလႄႈ လႆႈပွင်ႇၸႂ်ၼိူဝ်ၵၼ်မႃးတႄႉတႄႉဝႃႈဝႃႈ။ မိူဝ်ႈၽွင်းၶဝ်သွင်ၵေႃႉ တိုၵ်ႉဢုပ်ႇၸွမ်းၵၼ်ယူႇတီႈႁိမ်းၽင်ႇၼမ်ႉတဵင်းယူႇၼၼ်ႉ ၵွပ်ႈသဵင်ၼမ်ႉတဵင်းလႆႁႅင်းၼႃႇလႄႈ ၶႃသွင်ၵေႃႉ ဢုပ်ႇၵၼ်ဢမ်ႇပွင်ႇၵၼ်ၼႆလႄႈ ၼၢင်းဢူးပဵမ်ႇၸင်ႇလၢတ်ႈတီႈၼမ်ႉတဵင်းဝႃႈ ၼမ်ႉတဵင်းဢိူၺ် ယႃႇပေမေႃး ပႂ်ႉထွမ်ႇပီႈၶုၼ်သၢမ်လေႃးသူလၢတ်ႈဢိတ်းၼိုင်ႈ။ ဝၢႆးသေမၼ်းၼၢင်းလၢတ်ႈယဝ်ႉၵေႃႈ ၼမ်ႉတဵင်းၵေႃႈလေႃႇယဵၼ်ၵႂႃႇၵမ်းလဵဝ် မိူၼ်ဝႃႈပႂ်ႉထွမ်ႇၶႃသွင်ၵေႃႉဢုပ်ႇၵၼ်ယူႇၼႆ။ တေပဵၼ်ၵွပ်ႈလွင်ႈၼမ်ႉယၢတ်ႇပၢၼ်ဢွၼ်ႁိုဝ် ဢမ်ႇၼၼ် တေပဵၼ်ၵွပ်ႈပိူဝ်ႈၵုသူဝ်ႇ တီႈဢၼ်ႁဵတ်းမႃးၸွမ်းၵၼ် ၸၢတ်ႈပူၼ်ႉမႃးႁိုဝ် ၼိုင်ႈဢုပ်ႇၼိုင်ႈႁၵ်ႉပႅင်း ၼိုင်ႈဢုပ်ႇၵၼ်ၵေႃႈ ၼိုင်ႈႁၵ်ႉႁႅင်းမႃးလိူဝ်ၵဝ်ႇတႄႉတႄႉ။ မိူၼ်ၼင်ႇဝႃႈ ၼႂ်းလေႃးၵႃႉၼႆႉ မီးၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇၵူၺ်းၼႆ။ ထိုင်တီႈဝၼ်းၼိုင်ႈမႃး မၼ်းၸၢႆးၸင်ႇၽိတ်ႈမွၵ်ႇဢဝ် မုၵ်ႉၸုမ်းၵူၼ်းၵႃႉ တီႈလႆႈၵႃႉႁူမ်ႈၵၼ်မႃးၼၼ်ႉ ႁႂ်ႈမႃးပဵၼ်သၢၵ်ႈသေႇ တီႈဢၼ်မၼ်းၸၢႆး တေမႃးယွၼ်းၼၢင်းဢူးပဵမ်ႇ ႁႂ်ႈပေႃးပဵၼ်မေးၼႆ။ ၽၢႆႇပေႃႈမႄႈၼၢင်းဢူးပဵမ်ႇၵေႃႈ ဢမ်ႇႁၢမ်ႈသီးသင်သေဢမ်ႇၵႃး ၸင်ႇလႆႈႁဵတ်းပွႆးပၢင်ၶႅၵ်ႇ ပၼ်ၶုၼ်သၢမ်လေႃးၼၢင်းဢူးပဵမ်ႇ ႁႂ်ႈပေႃးလႆႈႁၵ်ႉၵၼ် မၼ်ႈမၼ်ႈၵိုမ်းၵိုမ်း။ ၼၢင်းဢူးပဵမ်ႇၵေႃႈ ပဵၼ်ဢၼ်သိူဝ်းဢူၵ်းသိူဝ်းၸႂ် တီႈတေလႆႈၸႂ်ႉၸၢတ်ႈပၢၼ်ၸွမ်း ၵေႃႉဢၼ်မၼ်းၼၢင်းႁၵ်ႉလႄႈ တၢင်းသိူဝ်းၵျေႃႇ ၼႂ်းၸၢတ်ႈပၢၼ်ၶွင်ၶုၼ်သၢမ်လေႃးလႄႈၼၢင်းဢူႈပဵမ်ႇၼႆႉတႄႉ ပဵင်းသေလႆႈယူႇၸွမ်းၵၼ် လႆႈႁူမ်ႈၸၢတ်ႈပၢၼ်ၸွမ်းၵၼ်ၼႆႉတႄႉ ဢမ်ႇမီးသင်ယဝ်ႉ။ ဝၼ်းၼိုင်ႈမႃး မၼ်းၼၢင်းသမ်ႉလႆႈၸပ်းတွင်ႉၵႂႃႇသေ ၽိူဝ်ႇမၼ်းၼၢင်းလႆႈလၢတ်ႈတီႈၶုၼ်သၢမ်လေႃးၼႆၵေႃႈ ၶုၼ်သၢမ်လေႃးတႄႉ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉဝႃႈ ၵွပ်ႈပိူဝ်ႈဝႃႈ တေလႆႈမီးလုၵ်ႈလႄႈ တေလႆႈပဵၼ်ပေႃႈၵူၼ်းမိူၼ်ပိူၼ်ႈၼႆ။ ၽိူဝ်ႇဝၼ်းၼိုင်ႈမႃး မၼ်းလႆႈၶၢဝ်ႇတီႈတၢင်းႁိူၼ်း တီႈဝဵင်းၵဵင်းတွင်းလႄႈ မၼ်းၵေႃႈပဵၼ်ဢၼ်ၸႂ်ၸပ်း ၶႂ်ႈၸႂ်ထိုင် ၶႂ်ႈမိူဝ်းသူႇၸႂ်ၼႆလႄႈ ၸင်ႇလႆႈလၢတ်ႈၼႄတီႈၼၢင်းဢူႈပဵမ်ႇသေ ၼၢင်းဢူႈပဵမ်ႇၵေႃႈ တေၶႂ်ႈမိူဝ်းၸွမ်းၼႆ။ ၶႃသွင်ၵေႃႉၵေႃႈ ၸင်ႇႁၢင်ႈႁႅၼ်း ၶူဝ်းတွၼ်ႈတႃႇမိူဝ်းတီႈဝဵင်းၵဵင်းတွင်းယူႇယဝ်ႉ။ ဝၢႆးသေမႃးထိုင်တီႈဝဵင်းၵဵင်းတွင်းယဝ်ႉ ၵေႃႉပဵၼ်ပေႃႈပဵၼ်မႄႈၶုၼ်သၢမ်လေႃးၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ တီႈလႆႈႁၼ်လုၵ်ႈပႂ်ႉလႄႈၶုၼ်သၢမ်လေႃး။ ၵူၺ်းၵႃႈ ၵေႃႉတီႈဢၼ်ဢမ်ႇပေႃးပဵင်းၸႂ်လိူဝ်ပိူၼ်ႈတႄႉ ပဵၼ်ၼၢင်းၵၼ်ႇတယုင်ႇယဝ်ႉ။ ၵွပ်ႈပိူဝ်ႈမၼ်းၼၢင်းဢမ်ႇလႆႈၸႂ်တီႈ ၶုၼ်သၢမ်လေႃးဢဝ်လုၵ်ႈပႂ်ႉမႃးလႄႈ ပဵၼ်ဢၼ်လၵ်ႉၸဵပ်းၸႂ်ဝႆႉယူႇ။ ဝၼ်းၼိုင်ႈ ၼၢႆးသထေးလူင် ႁဵတ်းပရိယႄႇႁႂ်ႈၼၢင်းဢူႈပဵမ်ႇ ၵႂႃႇၶူတ်ႉၶဝ်ႈၼဵဝ်ၼႂ်းႁႆၼႆလႄႈ ၽိူဝ်ႇမၼ်းၼၢင်းလႆႈၶူတ်ႉၶဝ်ႈၼႂ်းႁႆၼႆ ပဵၼ်ဢၼ်ၸဵပ်းသႅပ်ႇၼႂ်းမိုဝ်းတႄႉတႄႉဝႃႈ ၵွပ်ႈပိူဝ်ႈမီးၶဵမ်လႄႈ မၼ်းၼၢင်းၵေႃႈလႆႈႁူႉၸႂ်မႄႈၽူဝ်ဝႃႈ ဢမ်ႇသိူဝ်းယူဝ်းဢမ်ႇႁၵ်ႉပႅင်းမၼ်းၼႆယဝ်ႉ။ ပႅၵ်ႉသမ်ႉဝႃႈၸဵပ်းတၢၼ်ႇႁိုဝ်ၵေႃႈ ဢမ်ႇပၼ်ၶုၼ်သၢမ်လေႃးႁူႉလႃးလႃး။ ၶုၼ်သၢမ်လေႃးၵေႃႈ သမ်ႉလၢတ်ႈတီႈမၼ်းၼၢင်းဝႃႈ ၶႂ်ႈဢွၵ်ႇတၢင်းၵႂႃႇၵႃႉၶၢႆထႅင်ႈၵမ်းၼိုင်ႈၼႆ ၸင်ႇလႆႈႁၢင်ႈႁႅၼ်းၶူဝ်းတွၼ်ႈတႃႇတေၵႃႉၶၢႆထႅင်ႈယဝ်ႉ။ ၼၢင်းဢူႈပဵမ်ႇတႄႉ ပႅၵ်ႉသမ်ႉဝႃႈဢမ်ႇၶႂ်ႈပၼ်ၸဝ်ႈၽူဝ်ၵႂႃႇၼႆၵေႃႈ ဢမ်ႇႁၢမ်ႈသီးလႆႈၼႂ်းၸၢတ်ႈပၢၼ်ယဝ်ႉ။ ၸင်ႇလႆႈႁၢင်ႈႁႅၼ်းၸွႆႈၽူဝ်သေ ပၼ်ဢလၢင်းၵႂႃႇၵႃႉၶၢႆယူႇယဝ်ႉ။ ၼၢင်းဢူႈပဵမ်ႇတႄႉ လၵ်ႉၶီငဝ်ဝႆႉယူႇ ၵွပ်ႈဢမ်ႇႁူႉဝႃႈတၢင်းၼႃႈတေပဵၼ်မဵဝ်းႁိုဝ်။ ၼႂ်းၵႄႈမၼ်းၼၢင်းလႄႈတင်းမႄႈၶုၼ်သၢမ်လေႃးယူႇ။ ယူႇမႃးဝၼ်းၼိုင်ႈ ၼၢႆးသထေးၵၼ်ႇထၵၼ်ႇယုင်ႇ လၢတ်ႈႁႂ်ႈၼၢင်းဢူႈပဵမ်ႇလိုဝ်ႈႁိူဝ်ႉၼႆ မၼ်းၼၢင်းၵေႃႈပဵၼ်ဢၼ်သိူဝ်းၸႂ်တႄႉတႄႉ ၸင်ႇၵႂႃႇလဵၼ်ႈၼမ်ႉယဝ်ႉယွၵ်ႇၵၼ်ၸွမ်းဢူၺ်းၵေႃႉၶဝ်ယူႇ။ ၼၢႆးသထေးသမ်ႉ တိုၵ်ႉၵႅပ်ႈႁဵတ်းၶူႈလႆလၢၼ်လူတ်ႉယူႇၼႆ ၵွပ်ႈပိူဝ်ႈၼၢင်းဢူႈပဵမ်ႇဢမ်ႇႁူႉလွင်ႈမႄႈၸႂ်မိူၵ်ႈတေႁဵတ်းၼႆၼႆလႄႈ ၽိူဝ်ႇပွၵ်ႈမႃးဢၢင်ႈၶိုၼ်ႈၶူႈလႆၼႆ မၼ်းၼၢင်းၵေႃႈလႆႈတူၵ်းၶူႈလႆၵႂႃႇ။ ဝၢႆးၼၼ်ႉ မၼ်းၼၢင်းၵေႃႈၸင်ႇတတ်းသိၼ်ၸႂ် တွၼ်ႈတႃႇတေဢွၵ်ႇမိူဝ်းတီႈမိူင်းၵိုင်ယူႇယဝ်ႉ။ ၵွပ်ႈပိူဝ်ႈဝႃႈမၼ်းၼၢင်းတွင်ႉယႂ်ႇၼႃႇယဝ်ႉလႄႈပိူင်ၼိုင်ႈ သမ်ႉမႃးၺႃးၶူႈလႆလၢၼ်လူတ်ႉတီႈမႄႈၽူဝ်ႁဵတ်းလႄႈပိူင်ၼိုင်ႈ ၸင်ႇလႆႈၵိူတ်ႇလုၵ်ႈၼႂ်းထိူၼ်ႇၼၼ်ႉယူႇယဝ်ႉ။ ၵူၺ်းၼႃႇလုၵ်ႈဢွၼ်ႇတီႈၵိူတ်ႇမႃးသမ်ႉဢမ်ႇမီးသၢႆၸႂ်ယဝ်ႉ။ မၼ်းၼၢင်းၸင်ႇဝႆႉတီႈၼိူဝ်တေႃမႆႉသေ ႁွင်ႉႁွင်ႉႁႆႈႁႆႈ ၸဵပ်းသႅပ်ႇတၢၼ်ႇႁိုဝ်ၼႆၵေႃႈ တေႃႈလုၵ်ႈဢွၼ်ႇဢမ်ႇတူင်ႉတိုၼ်ႇၶိုၼ်ႈမႃးလႆႈယဝ်ႉၼႆ မၼ်းၼၢင်းၸင်ႇသူးတွင်းဝႆႉဝႃႈ လုၵ်ႈဢိူၺ် ပႂ်ႉႁွင်ႉႁႃပေႃႈမႂ်းၶုၼ်သၢမ်လေႃးသေၵမ်းၼႃႈၼႆလႄႈ ဝိၺိၺ်ႇၶွၼ်ငဝ်းလုၵ်ႈဢွၼ်ႇၵေႃႈ လႆႈၵႂႃႇပဵၼ်ၼူၵ်ႉတွင်ႈလေႃးသေ ႁွင်ႉႁႃပေႃႈမၼ်းၸၢႆးၶုၼ်သၢမ်လေႃးဝႃႈ တွင်ႉလေႃး တွင်ႉလေႃးၼႆ ႁၢၼ်ႉတေႃႇယၢမ်းဝၼ်းမိူဝ်ႈၼႆႉယူႇယဝ်ႉ။ ဝၢႆးသေၼၢင်းဢူႈပဵမ်ႇလႆႈသူင်ႇသင်ႇလုၵ်ႈမၼ်းယဝ်ႉ ၸင်ႇလႆႈပွၵ်ႈမိူဝ်းၵႂႃႇထိုင်တီႈမိူင်းၵိုင်ယဝ်ႉ။ ၽိူဝ်ႇမႃးထိုင်တီႈမိူင်းၵိုင်ၵေႃႈ ပဵၼ်ဢၼ်ႁိူဝ်ႉႁိူဝ်ႉမွႆႈမွႆႈ ၸဵပ်းၼိူဝ်ႉၸဵပ်းတူဝ် ႁူဝ်ၶႆႈႁူဝ်ငၢၼ်ႈ ၵူႈၸိူဝ်ႉၵူႈမဵဝ်းၵေႃႈပေႃႇမႃးၵမ်းလဵဝ်။ ၽိူဝ်ႇမေႃယႃမႃးထိုင်ၼႆ မၼ်းသမ်ႉလၢတ်ႈဝႃႈဢမ်ႇတၼ်းယဝ်ႉၼႆလႄႈ ၼၢင်းဢူႈပဵမ်ႇၵေႃႈ လႆႈသဵင်ႈသၢႆၸႂ်ၵႂႃႇ ၼႂ်းဝၼ်းၼၼ်ႉၵမ်းလဵဝ်ယဝ်ႉ။ ၵူၼ်းၼႂ်းႁိူၼ်းၼႂ်းယေးၵေႃႈ ပဵၼ်ဢၼ်မွင်ၸႂ်တႄႉတႄႉဝႃႈဝႃႈ။ ၶုၼ်သၢမ်လေႃး ဝၢႆးသေၵႂႃႇၵႃႉၶၢႆယဝ်ႉ ပွၵ်ႈၶိုၼ်းမႃးတီႈႁိူၼ်းယဝ်ႉ ဢမ်ႇႁၼ်ၽႂ်လႄႈ မၼ်းၸၢႆးထၢမ်တီႈမႄႈမၼ်းၵေႃႈ ဢမ်ႇလႆႈၶေႃႈတွပ်ႇသင်လႄႈ ၽိူဝ်ႇမၼ်းႁၼ်လိူတ်ႈတီႈပိုၼ်းၵေႃႈ ၸင်ႇလၢမ်းႁူႉလႆႈၵမ်းလဵဝ်ဝႃႈပဵၼ်ဢီႈသင်ၼႆ ၸင်ႇႁိပ်ႈဢဝ်မႃႉၵႅမ်တူဝ်ၸဝ်ႈၵဝ်ႇသေ ၼႅတ်ႈၵႂႃႇၸွမ်းႁႃၼၢင်းဢူႈပဵမ်ႇ လူၺ်ႈၸႂ်ႁိပ်ႈၸႂ်မႆႈတႄႉတႄႉယူႇယဝ်ႉ။ မိူဝ်ႈမၼ်းမႃးထိုင်တီႈၼႂ်းထိူၼ်ႇၼၼ်ႉ ၸင်ႇလႆႈယိၼ်းသဵင်ၼူၵ်ႉတွင်ႈလေႃးဢွၼ်ႇႁွင်ႉဝႃႈ တွင်ႈလေႃး တွင်ႈလေႃးၼႆ သမ်ႉမႃးႁၼ်လုၵ်ႈတူဝ်ၸဝ်ႈၵဝ်ႇ တီႈဢမ်ႇမီးသၢႆၸႂ်ယဝ်ႉလႄႈ ၼိုင်ႈၶႅၼ်းပဵၼ်ဢၼ်ၸဵပ်းဢူၵ်းၸဵပ်းၸႂ် ၼႅင်ႇဢူၵ်းၼႅင်ႇၸႂ်တႄႉတႄႉဝႃႈဝႃႈ။ မၼ်းၸၢႆးၸင်ႇထူမ်ၶၢပ်ႈတူဝ်လုၵ်ႈၸၢႆး တီႈဢမ်ႇမီးသၢႆၸႂ်ယဝ်ႉလႄႈ ၸင်ႇသင်ႇလၢတ်ႈတီႈလုၵ်ႈၸၢႆးဝႃႈ ပေႃႈတေၵႂႃႇႁႃမႄႈမႂ်းၸၢႆးၵွၼ်ႇၼႃႈလုၵ်ႈဢိူၺ် ဝႃႈၼႆသေလႄႈ ၸင်ႇႁိပ်ႈသိုပ်ႇတၢင်းၵႂႃႇထႅင်ႈယဝ်ႉ။ ပႅၵ်ႉသမ်ႉဝႃႈမၼ်းၵႂႃႇၽႂ်းတၢၼ်ႇႁိုဝ်ၵေႃႈ တေႃႈဢမ်ႇၽႂ်းပဵင်းႁူဝ်ၸႂ်တီႈဢၼ်ၶႂ်ႈႁၼ်ၼၢင်းဢူႈပဵမ်ႇတႄႉတႄႉယူႇ။ မၼ်းမႃးထိုင်တီႈႁိူၼ်းၼၢင်းဢူႈပဵမ်ႇယဝ်ႉ ႁၼ်ၵူၼ်းၸွႆႈၵၼ်ႁုင်မိုဝ်ႉၶဝ်ႈၽၵ်း ထၢမ်ၽႂ်ၵေႃႈဢမ်ႇတွပ်ႇ ထၢမ်ၽႂ်ၵေႃႈဢမ်ႇလၢတ်ႈသင်သေ ၽိူဝ်ႇမၼ်းၸၢႆးႁၼ်ၵႂၢမ်းၵေႃႈ ၸင်ႇႁူႉလႆႈၵမ်းလဵဝ်။ မၼ်းၸၢႆးၵေႃႈ ပဵၼ်ဢၼ်မွင်ဢူၵ်းမွင်ၸႂ်တႄႉတႄႉ။ ၶႂ်ႈၶဝ်ႈႁႃၼၢင်းဢူးပဵမ်တၢၼ်ႇႁိုဝ်ၵေႃႈ ဢမ်ႇမီးၽႂ်ပၼ်ၶဝ်လႃးလႃး။ မၼ်းၸၢႆးၸင်ႇဢဝ်ငိုၼ်းၶမ်းတီႈမၼ်းလႆႈမႃးတင်းမူတ်းၼၼ်ႉ ပိုၼ်ပၼ်ၵူႈၵေႃႉယူႇယဝ်ႉ။ မိူဝ်ႈၽွင်းၵူႈၵေႃႉဢမ်ႇတၼ်းသူၼ်ၸႂ်မၼ်းၸၢႆးၼၼ်ႉ မၼ်းၸၢႆးၵေႃႈ ၸင်ႇလႆႈၶဝ်ႈၵႂႃႇထိုင်တီႈၼၢင်းဢူးပဵမ်ယူႇယဝ်ႉ။ ပိူဝ်ႈမၼ်းႁၼ်ၶၢပ်ႈတေႃႇၼၢင်းဢူးပဵမ်ၵေႃႈ ၼိုင်ႈၶႅၼ်းပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ်တႄႉတႄႉ လၢတ်ႈဝႃႈ ဢူးပဵမ်ဢိူၺ် ပီႈမႃးႁႃယဝ်ႉၼႃႇ၊ တေဢဝ်ၼႆႉၵႂႃႇ ႁဝ်းတေဢမ်ႇၽၢတ်ႇၵၼ်ထႅင်ႈယဝ်ႉၼႆ၊ ၸၢတ်ႈၼႃႈၵေႃႈ ႁႂ်ႈႁဝ်းလႆႈယူႇၸွမ်းၵၼ်တေႃႇၸူဝ်ႈၼႆယဝ်ႉ။ မၼ်းၵေႃႈၸင်ႇသဵင်ႈၵၢမ်ႇၵႂႃႇၸွမ်းၼၢင်းဢူးပဵမ်ယူႇယဝ်ႉ။ ၵူၼ်းႁိမ်းႁွမ်းတီႈဢၼ်ႁူႉႁၼ်ၸွမ်းၵေႃႈ ပဵၼ်ဢၼ်ၼႅင်ဢူၵ်းၼႅင်ၸႂ်ၸွမ်းတႄႉတႄႉ။ ၵူၺ်းၼၢႆးၵၼ်ႇထႃႇယုင်ႇတႄႉ ဢမ်ႇဝူၼ်ႉသင်သေဢမ်ႇၵႃး ပၢႆႈၼႄတၢင်းၽိတ်းဝႃႈ ဢၼ်လုၵ်ႈၸၢႆးမၼ်းတၢႆၼႆႉ ၵွပ်ႈၼၢင်းဢူးပဵမ်ၼႆလႄႈ မၼ်းၸင်ႇဢဝ်မႆႉၵၢၼ်းသၢမ်တႃၼၼ်ႉ ဝၢင်းၶႅၼ်ႈၵၢင်ၼၢင်းဢူးပဵမ်လႄႈ ၶုၼ်သၢမ်လေႃးယူႇယဝ်ႉ။ ႁၢၼ်ႉတေႃႇဝၼ်းမိူဝ်ႈၼႆႉၵေႃႈ ၵၢၼ်းသၢမ်တႃၼၼ်ႉၵေႃႈ တိုၵ်ႉယူႇႁၢၼ်ႉတေႃႇယၢမ်းလဵဝ်။ ပႅၵ်ႉသမ်ႉဝႃႈ လွင်ႈတၢင်းႁၵ်ႉၶုၼ်သၢမ်လေႃးလႄႈၼၢင်းဢူးပဵမ်ၼၼ်ႉ ပူၼ်ႉမႃးႁိုင်တၢၼ်ႇႁိုဝ်ၵေႃႈ တိုၵ်ႉမီးၵူၼ်းသိုပ်ႇၶႆႈၼႄႁၢၼ်ႉတေႃႇယၢမ်းလဵဝ်။ ၶုၼ်သၢမ်လေႃးလႄႈၼၢင်းဢူးပဵမ် သုတ်းယဝ်ႉၶႃႈ။ သင်ၶႂ်ႈထွမ်ႇလွင်ႈသင်ထႅင်ႈၵေႃႈ ၶွမ်းမႅၼ်ႉမႃးလႆႈၶႃႈ။